ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၶႃႈ ၸၢႆးဢူး တေယွၼ်းမႃးလၢတ်ႈၼႄပၼ်ပီႈၼွင်ႉၶဝ်ၼႆႉၼေႃႈ ႁႂ်ႈပွင်ႇၸႂ် လွင်ႈၼႃႈၵၢၼ်ဢၼ်တီႈၶႃႈႁဵတ်းၼႆႉၼႆႉၼေႃႈ။ မၼ်းမီးလွၵ်းလၢႆး ၽႅၼ်လၢႆးႁဵတ်းမၼ်း လၢႆးႁဵတ်းလၢႆးသၢင်ႈမၼ်းပဵၼ်ၸိူင်ႉႁိုဝ်ၼႆ ၶႃႈတေမႃးသပ်းလႅင်းၼႄပၼ်ပီႈၼွင်ႉၶဝ်။ ၵၢၼ်လူင်းဢလၢင်း ၵၢၼ်ႁဵတ်းၼႃႈၵၢၼ်ၸွမ်းသေလႄႈ ၵၢၼ်လႆႈငိုၼ်းၶဝ်ႈ ၼႂ်းပၢၼ်တူဝ်ၸဝ်ႈၵဝ်ႇၼႆႉၼေႃႈ သေလႄႈ ႁဵတ်းၵၢၼ်ပဵၼ်မူႇပဵၼ်ၸုမ်းၼႆႉ မၼ်းႁဵတ်းၸိူင်ႉႁိုဝ်သေ လႆႈငိုၼ်းၸိူင်ႉႁိုဝ်ၼႆ မိူဝ်ႈၼႆႉၶႃႈတေမႃးသပ်းလႅင်းပၼ်ပီႈၼွင်ႉၶဝ်ၵေႃႈဝႃႈလႆႈ မႃးလၢတ်ႈၼႄပၼ်ပီႈၼွင်ႉၶဝ် ႁႂ်ႈပွင်ႇၸႂ်ၼႃႈၵၢၼ်ၵေႃႈဝႃႈလႆႈၼႆႉၼေႃႈ။ ဢေႃႈၶႃႈ မိူဝ်ႈၼႆႉၶႃႈတေမီး ပေႃးတၢင်းမိူင်းထႆးႁွင်ႉဝႃႈ ၵလၢတ်ႇ AC ၼႆႉၼေႃႈ၊ ပေႃးတၢင်းမိူင်းႁဝ်းတေႁွင်ႉဝႃႈ ၸေႈ ဢၼ်တီႈၶဝ် ပေႃႉလိၵ်ႈဢွၵ်ႇမႃးၼၼ်ႉ ၸေႈၶၢဝ်ၼႆႉၶႃႈ ၼိုင်ႈဝႂ်ၼႃႇ၊ တၢင်းၵႂၢင်ႈမၼ်းၼႆႉပဵၼ် A4 ၼႆႉၼေႃႈ။ ဢေႃႈၶႃႈ A4 ၼၼ်ႉၶႃႈၼေႃႈ၊ ပဵၼ် A4 ၼႆႉၼေႃႈ။ ဢေႃႈၶႃႈ ၵၢၼ်လူင်းတိုဝ်ႉတၢင်းၼႆႉၶႃႈ တေမႃးလၢတ်ႈၼႄပၼ်ပီႈၼွင်ႉၶဝ်ၶႃႈ။ ၸွင်ႇႁၼ်ၵၼ်ၸႅင်ႈၶႃႈ။ လူင်းတိုဝ်ႉတၢင်း လူင်းဢလၢင်း ပွၵ်ႈလဵဝ် ႁႂ်ႈမၼ်းႁဵတ်းလႆႈ ၶၢဝ်းယၢဝ်း ၼႃႈၵၢၼ်ၼႆႉပဵၼ်ၸိူင်ႉႁိုဝ်ၼႆၶႃႈ။ ဢေႃႈၶႃႈ မၼ်းမီးယူႇသၢမ်ၸၼ်ႉၶႃႈ ဢၼ်တီႈၶႃႈႁဵတ်းယူႇမိူဝ်ႈလဵဝ်ၼႆႉၶႃႈ မီးယူႇသၢမ်ၸၼ်ႉ။ ၸၼ်ႉ S ၶဝ်ႁွင်ႉဝႃႈ သိလ်ႇဝႃႇ ၼႆႉၼေႃႈ၊ ပဵၼ် သိလ်ႇဝႃႇ ၶႃႈ။ လူင်းဢလၢင်းၵႃႈႁိုဝ်ၶႃႈ၊ 2,660။ ဢေႃႈၶႃႈ 2,660 တေလႆႈၶူဝ်းၶွင်ဢီႈသင်ၶႃႈၼႆ တေလႆႈၶူဝ်းၶွင်ယူႇသွင်ဢႅပ်ႉၶႃႈ။ ၶႃႈတေတႅမ်ႈပဵၼ်လိၵ်ႈထႆးပၼ်ၼႆၼေႃႈ။ ဢေႃႈၶႃႈ 2,660 ၼႆႉ တေလႆႈၶူဝ်းၶွင်ယူႇသွင်ဢႅပ်ႉ၊ ဢမ်ႇဝႃႈၼမ်ႉမၼ်းမၢၵ်ႇပႅၵ်ႇၵေႃႈယဝ်ႉ ဢၼ်ၾႆးတူဝ် HC ၵေႃႈယဝ်ႉၼႆၼေႃႈ။ ဢေႃႈၶႃႈ ပေႃးၶႂ်ႈလႆႈ ႁႄႇလူဝ်ႇၶႃႇလႃႇၼႆ ၵေႃႈမီးၶႃႈ။ ၵႃႈၶၼ်မၼ်းၵေႃႈယူႇ 2,600 ထိုင် 3,000 ၼႆၶႃႈ။ ပေႃး 3,000 ၼႆ တေလႆႈ ႁႄႇလူဝ်ႇ သၢမ်ဢႅပ်ႉၼေႃႈ။ ဢေႃႈၶႃႈ ၵမ်းၼႆႉ ပေႃးႁဝ်းလူင်းၸရိၵ်ႈ ၸၼ်ႉၵၢင်ၶႃႈလူး ၸၼ်ႉ G ၼႆႉ လူင်းၵႃႈႁိုဝ်ၶႃႈ၊ 16,000 ငိုၼ်းထႆးၼေႃႈ။ တေလႆႈၶူဝ်းၶွင်ယူႇၵႃႈႁိုဝ်ၶႃႈ၊ 12 ဢႅပ်ႉၶႃႈ။ 12 ဢႅပ်ႉ။ တွၼ်ႈတႃႇဢဝ်မႃးၵိၼ်ၶႃႈ၊ တွၼ်ႈတႃႇဢဝ်ပၼ်ပီႈၼွင်ႉတႆးၵေႃႉတႆးသႄႈၵိၼ်၊ ဢမ်ႇၸႂ်ႈဝႃႈဢဝ်ၵႂႃႇၶၢႆၶႃႈၼႃႇ။ ၶႂ်ႈၶၢႆၵေႃႈလႆႈၶႃႈ၊ တႄႉဢဝ်ၵႂႃႇၵိၼ်ၵၼ်ၼမ်ၵူၺ်းၶႃႈ။ ယွၼ်ႉပိူဝ်ႈပၢႆးယူႇလီတူဝ်ၸဝ်ႈၵဝ်ႇၼႆၼေႃႈ။ ဢေႃႈၶႃႈ ပေႃးႁဝ်းလူင်းယဝ်ႉၼႆ ပေႃးႁဝ်းၶႂ်ႈလူင်းပွၵ်ႈလဵဝ်ႁႂ်ႈမၼ်းယဝ်ႉၵမ်းလဵဝ်ၼႆၼေႃႈ၊ တၢင်းမိူင်းထႆးဝႃႈ လူင်းပွၵ်ႈလဵဝ်ႁႂ်ႈမၼ်းၸူပ်းၼႆ လူင်း MT ၶႃႈ။ MT ၼႆႉ လူင်းဢလၢင်းၵႃႈႁိုဝ်ၶႃႈ၊ 46,000 ၶႃႈ။ 46,000 ငိုၼ်းထႆး။ တေလႆႈၶူဝ်းၶွင်ယူႇၵႃႈႁိုဝ်ၶႃႈ၊ 36 ဢႅပ်ႉၶႃႈ။ 36 ဢႅပ်ႉ။ ပေႃးႁဝ်းလူင်းဢလၢင်းယဝ်ႉၼႆ ပေႃးႁဝ်းၶႂ်ႈလူင်းပွၵ်ႈလဵဝ်ႁႂ်ႈမၼ်းယဝ်ႉၼႆ လူင်း MT ၶႃႈ။ ပေႃးၶႂ်ႈလူင်းၸၢမ်းတူၺ်းၼႆၵေႃႈ လူင်း S၊ ပေႃးၶႂ်ႈၵိၼ်ၼမ်ထႅင်ႈဢိတ်းၼႆၵေႃႈ လူင်း ၵူဝ်း ၶႃႈ။ ပေႃးၶႂ်ႈလူင်းၵမ်းလဵဝ်ႁႂ်ႈမၼ်းၸူပ်း ႁႂ်ႈမၼ်းယဝ်ႉၼႆၵေႃႈ လူင်း MT ဢၼ်တီႈၶႃႈဝႃႈၼႆႉ။ ပေႃးႁဝ်းလူင်းဢလၢင်းယဝ်ႉၼႆ မၼ်းတေလႆႈဢီႈသင်ၼႆ ၽႅၼ်ၵၢၼ်ၸၢႆႇမၼ်းမီးယူႇသီႇၶေႃႈၶႃႈ။ ၶေႃႈဢွၼ်တၢင်းသုတ်းၼႆႉ ၶဝ်ဝႃႈ ၵႃႈၵပ်းသိုပ်ႇၶႃႈၼႃႇ၊ တၢင်းမိူင်းထႆးတေႁွင်ႉဝႃႈ ၵႃႈၼႄႉၼမ်း။ ၸၢႆႇၸိူင်ႉႁိုဝ်ၶႃႈ၊ ၸၢႆႇပဵၼ်မိၼိတ်ႉၵမ်းလဵဝ်ၶႃႈ၊ ဝိၼႃးထီး။ ၸၢႆႇပဵၼ်မိၼိတ်ႉၵမ်းလဵဝ်ၶႃႈ၊ ၸၢႆႇပဵၼ်ဝိၼႃးထီး။ ႁဵတ်းၵမ်းလဵဝ် လႆႈငိုၼ်းၵမ်းလဵဝ် ၸိူင်ႉၼၼ်ၶႃႈ။ ႁဝ်းမႃးတူၺ်းၶႃႈ၊ ပေႃးမိူဝ်ႈၼႆႉ တူဝ်ၸဝ်ႈၵဝ်ႇ ႁဝ်းလူင်းပဵၼ် S သေလႄႈ လူင်း 2,660 ႁဝ်းလႆႈၶူဝ်းၶွင်ၵႂႃႇယူႇသွင်ဢႅပ်ႉ တွၼ်ႈတႃႇဢဝ်ၵႂႃႇၵိၼ်တူၺ်းၶႃႈၼႃႇ။ ၵမ်းၼႆႉ ပေႃးမီးၵူၼ်းၶႂ်ႈမႃးလူင်းၸွမ်း 1S ၶႂ်ႈၵိၼ်ၶူဝ်းၶွင်ၸွမ်းႁဝ်း ၵုင်ႇၼီႇၸၢႆႇၶႃႈ ပရူဝ်ႇမူဝ်းသျိၼ်း ယၢင်ႇၶႃႈ ၶွမ်ႇမိသျိၼ်းၵမ်းလဵဝ်ၶႃႈ၊ ၶွမ်ႇမိသျိၼ်းၼႆႉ ငိုၼ်းၶဝ်ႈၵမ်းလဵဝ်ၶႃႈ 600 ပဵၼ်မိၼိတ်ႉၵမ်းလဵဝ်ၶႃႈ၊ ယူႇမွၵ်ႈ 600 ၶႃႈၼႃႇ။ ပေႃးတူဝ်ၸဝ်ႈၵဝ်ႇပဵၼ် S သမ်ႉမီး G ၶႂ်ႈမႃးသိုဝ်ႉၶူဝ်းၶွင်ၼမ်သေ ၶႂ်ႈၵိၼ်ၸွမ်း ၶႂ်ႈႁဵတ်းၼႃႈၵၢၼ်ၸွမ်း တေလႆႈယူႇ 2,000 ၵမ်းလဵဝ်ၶႃႈ။ 2,000 ဝၢတ်ႇ။ ပေႃးတူဝ်ၸဝ်ႈၵဝ်ႇပဵၼ် S တႄႇမီး MT ၶဝ်ႈမႃးလူင်းႁဵတ်းၼႃႈၵၢၼ်ၸွမ်း ႁဝ်းတေလႆႈၵမ်းလဵဝ်ၶႃႈ 3,600 ဝၢတ်ႇ ငိုၼ်းထႆးၶႃႈၼႃႇ။ ပေႃး 10 ၵေႃႉၶႃႈလူး 36,000 ၸွင်ႇၸႂ်ႈၶႃႈ။ ဝၼ်းလဵဝ် 36,000 ၵေႃႈလႆႈၶႃႈ။ ပေႃးၶဝ်ႈမႃးတႃႇ 10 ၵေႃႉ တူဝ်ၸဝ်ႈၵဝ်ႇလူင်းယူႇ 2,660 တႄႇမီးၵူၼ်းမႃးလူင်း MT ၼိုင်ႈၼႆၵေႃႈ လႆႈဢလၢင်းၶိုၼ်းၵႂႃႇမူတ်းယဝ်ႉ ၸွင်ႇၸႂ်ႈ၊ ၸွင်ႇၶိုၼ်းလႆႈၼမ်ႉမႅတ်ႈပႃးၵွၼ်ႇ။ ၼႆၶႃႈ ၼမ်ႉတွၼ်းမၼ်း ဢေႃႈၶႃႈ။ ၵမ်းၼႆႉ ပေႃးႁဝ်းပဵၼ် G ၶႃႈလူး တူဝ်ၸဝ်ႈၵဝ်ႇပဵၼ် G လႆႈၶူဝ်းၶွင်ယူႇ 12 ဢႅပ်ႇ ၸွင်ႇၸႂ်ႈၶႃႈ။ ဝၼ်းမိူဝ်ႈၼႆႉ ပေႃးမီး S ၶဝ်ႈမႃး ၼိုင်ႈ S ၼႆ ႁဝ်းၵေႃႈတေလႆႈၵႃႈႁိုဝ်ၶႃႈ၊ 600 ၶႃႈ။ ၵုမ်ႇၼီႇတေၸၢႆႇပၼ်ၵမ်းလဵဝ်ၶႃႈ 600။ ပေႃးတူဝ်ၸဝ်ႈၵဝ်ႇပဵၼ် G သမ်ႉမီး G မႃးႁဵတ်းၼႃႈၵၢၼ်ၸွမ်းၵမ်းလဵဝ်ၼႆ ႁဝ်းတေလႆႈၵႃႈႁိုဝ်ၶႃႈ။ ဢွၼ်တၢင်းၼၼ်ႉလႆႈ 2000၊ ပေႃးပဵၼ် S ၵပ်းသိုပ်ႇ G မႃးၼႆ ပေႃး G မီး G မႃးႁဵတ်းၼႃႈၵၢၼ်ၸွမ်းၼႆ တေလႆႈယူႇ 4000 ၶႃႈ၊ 4000။ ပေႃး G မီး MT မႃးႁဵတ်းၼႃႈၵၢၼ်ၸွမ်းၼႆ ပေႃးႁဝ်းပဵၼ် S ၵပ်းသိုပ်ႇ MT မႃးၼႆ တေလႆႈ 3600 ၸွင်ႇၸႂ်ႈၶႃႈ။ ပေႃး G ၵပ်းသိုပ်ႇ MT မႃးၼႆ တေလႆႈ 8000 ၶႃႈ၊ 8000။ ပေႃး 10 ၵေႃႉၶႃႈလူး ၸွင်ႇၸႂ်ႈ 80000 ၶႃႈပီႈ၊ 80000 ဝၢတ်ႇၼႃႇ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းၶႃႈ၊ ပေႃးတူဝ်ၸဝ်ႈၵဝ်ႇပဵၼ်ဢီႈသင်ၶႃႈ၊ ပဵၼ် MT ၶႃႈၼေႃႈ၊ MT ၼႆၼေႃႈ၊ MT မီး S ၶဝ်ႈမႃး ၼိုင်ႈ S ၼႆ ႁဵတ်းၼႃႈၵၢၼ်ၸွမ်းႁဝ်းၼႆ ႁဝ်းၵေႃႈတေလႆႈ 600၊ 600 ၶႃႈၼႃႇ။ ပေႃး MT မီးၵူဝ်းၶဝ်ႈမႃးႁဵတ်းၼႃႈၵၢၼ်ၸွမ်း ၼိုင်ႈၵူဝ်းၼႆ ႁဝ်းတေလႆႈၵႃႈႁိုဝ်ၶႃႈ၊ 4000 ၶႃႈ။ သုင်သုတ်းၶွင်ၵူဝ်းၼႆႉ ၶဝ်ၸၢႆႇယူႇ 4000 ၶႃႈ ပီႈၼွင်ႉၶဝ်ၶႃႈ။ သုင်သုတ်းၶွင်ၵူဝ်းၼႆႉ ၶဝ်ၸၢႆႇယူႇ 4000။ ၵမ်းၼႆႉ ပေႃးပဵၼ် MT ယဝ်ႉ မီး MT မႃးႁဵတ်းၼႃႈၵၢၼ်ၸွမ်းၶႃႈလူး။ ဢွၼ်တၢင်းၼၼ်ႉ ႁဝ်းပဵၼ် S ႁဝ်းလႆႈၵႃႈႁိုဝ်ၶႃႈ၊ 3600။ ပေႃးပဵၼ် G လႆႈမႃး 8000။ ပေႃးပဵၼ် MT ၶိုၼ်း မီး MT ၶဝ်ႈမႃးႁဵတ်းၼႃႈၵၢၼ်ၸွမ်း ႁဝ်းတေလႆႈ 12000 ၶႃႈ၊ 12000 ၵမ်းလဵဝ်ၶႃႈ။ မိူၼ်ၵူၼ်းႁဵတ်းလၢႆးဝၼ်း ဝၼ်းလႃႉ 300 တင်းလိူၼ်ၶႃႈၼႃႇ ပေႃးလႆႈၼိုင်ႈၵေႃႉ။ ပေႃးၼႂ်းလိူၼ်ၼၼ်ႉ ႁဝ်းလႆႈမႃး 10 ၵေႃႉၶႃႈလူး ၸွင်ႇလႆႈ 120,000 ၶႃႈ။ ပီႈၼွင်ႉၶဝ်ၶႃႈ ၸွင်ႇလႆႈ 120,000 ၶႃႈ ငိုၼ်းထႆး။ 120,000 ၼႆႉ ပေႃးတူၵ်းငိုၼ်းတၢင်းမိူင်းႁဝ်းၵေႃႈ ပဵၼ်ၵႃႈႁိုဝ်ယဝ်ႉ၊ ပဵၼ် 40 50 သႅၼ်ယဝ်ႉ ၸွင်ႇၸႂ်ႈၶႃႈ။ ၼႆႉၶေႃႈဢွၼ်တၢင်းသုတ်းဝႆႉၶႃႈၼႃႇ၊ ၶေႃႈဢွၼ်တၢင်းသုတ်းၼႆႉ ၵႃႈၵပ်းသိုပ်ႇၶႃႈ၊ ၸၢႆႇပဵၼ်မိၼိတ်ႉၵမ်းလဵဝ်ၶႃႈၼႃႇ၊ ၸၢႆႇပဵၼ်မိၼိတ်ႉၵမ်းလဵဝ် ၸၢႆႇၵမ်းလဵဝ်ၶႃႈ။ ၼႆႉၶဝ်ႁွင်ႉဝႃႈ ၵႃႈၵပ်းသိုပ်ႇ ၶေႃႈဢွၼ်တၢင်းသုတ်း။ ၼႆႉပဵၼ်ၶေႃႈသွင်ၶႃႈ၊ မၼ်းမီးယူႇသီႇၶေႃႈၶႃႈလူး။ ဢၼ်ၼႆႉပဵၼ်ၶေႃႈသွင်ၶႃႈ။ ၶေႃႈသွင်ၼႆႉ တၢင်းမိူင်းထႆးၶဝ်တေႁွင်ႉဝႃႈ သူၼ်ႇတၢင်ႇၶႃႈၼႃႇ၊ သူၼ်ႇတၢင်ႇ ၵႃႈၼႄႉၼမ်းၼႆဝႃႇ၊ ၶႃႈၼႄႉၼမ်း ၸၽေႃႉၵူၼ်း ၵေႃႉတီႈပဵၼ် MT ထဝ်ႈၼၼ်ႉၼႆဝႃႇ။ ၵေႃႉလႂ်ပဵၼ် MT ၵေႃႈတေလႆႈၶေႃႈၼႆႉၶႃႈ၊ ၵေႃႉလႂ်ပဵၼ် S တင်း G ၼႆႉ တေဢမ်ႇလႆႈၶေႃႈသွင်ၼႆႉ။ ၸၢႆႇပဵၼ်ၸိူင်ႉႁိုဝ်ၶႃႈ၊ မိၼိတ်ႉၵမ်းလဵဝ်ၶႃႈ၊ ဝိၼႃႇထီႇၵမ်းလဵဝ်ၶႃႈ၊ ၸၢႆႇၵမ်းလဵဝ်ၶႃႈ။ သူၼ်ႇတၢင်ႇ ၵႃႈၼႄႉၼမ်း ၵေႃႉတီႈပဵၼ် MT တေလႆႈၶႃႈ။ ၵေႃႉလႂ်ပဵၼ် MT ၼႆ မၼ်းမီးၶေႃႈလီ၊ ၶႃႈၶႂ်ႈလၢတ်ႈဝႃႈ ပဵၼ်ၶေႃႈလီတွၼ်ႈတႃႇ ၵူၼ်းၵေႃႉပဵၼ် MT ၵေႃႈ ပဵၼ်လႆႈၶႃႈ၊ ဝႃႈလႆႈၶႃႈၼႃႇ။ ပေႃးသူၸဝ်ႈမိူဝ်ႈၼႆႉပဵၼ် MT ၶဝ်ႈမႃးယဝ်ႉသေလႄႈ ၵေႃႈဢူၺ်းၶႃႈလႆႈမႃး ၶႃႈမႃးလူင်းၸလိၵ်ႈပဵၼ် S၊ ၶႃႈၸွင်ႇၶႂ်ႈလူင်း MT ၵမ်းလဵဝ်ႁိုဝ်ၼႆ ၶႂ်ႈလူင်းဢိူဝ်ႈ၊ တႄႇ တူဝ်ၸဝ်ႈၵဝ်ႇဢမ်ႇမီးငိုၼ်းၼႃႇ၊ ဢမ်ႇမီးငိုၼ်းၼမ်ပဵၼ်ၼၼ်ႉသေလႄႈ မႃးလူင်း S ပႂ်ႉထႃႈဝႆႉ ၸွင်ႇလႆႈ၊ လႆႈၶႃႈ။ ပေႃးသူၸဝ်ႈပဵၼ် MT ၵပ်းသိုပ်ႇၶႃႈမႃးပဵၼ် S သူၸဝ်ႈၵေႃႈလႆႈၵႂႃႇၵႃႈႁိုဝ်ၶႃႈ၊ 600 ယဝ်ႉ ၸွင်ႇၸႂ်ႈၶႃႈ၊ 600။ တႄႇၶႃႈၼႆႉၵေႃႈတေမီး ဢူၺ်းလီတႄႉၵေႃႈ ၶႃႈၵူၺ်းၶႃႈလူး ၸွင်ႇၸႂ်ႈၶႃႈ။ ပေႃးၶႃႈၵိၼ်လီယဝ်ႉၼႆ ၶႃႈႁဵတ်းလီယဝ်ႉၼႆ မီးၼႃႈၵၢၼ်ၼႆႉ ဢူဝ်ႇၶေႇယဝ်ႉၼႆ ၸွင်ႇၶိုၼ်းၶႂ်ႈမီးၵူၼ်းၶႂ်ႈႁဵတ်းၸွမ်းၶႃႈ။ မီးၶႃႈ၊ မီးၵူၼ်းၶႂ်ႈၶဝ်ႈမႃးႁဵတ်းၸွမ်းၶႃႈ။ ၶဝ်ႈမႃးၼိုင်ႈ G ၸိူင်ႉၼႆၶႃႈ၊ ပုင်ႇတႅၵ်ႈမၼ်း S ၵပ်းသိုပ်ႇ G မႃးၼႆႉ လႆႈၵႃႈႁိုဝ်ၶႃႈ။ ဢၼ်တီႈၶႃႈလၢတ်ႈဝႃႈ S ၵပ်းသိုပ်ႇ G မၼ်းလႆႈ 2000 ၶႃႈ။ ၵုမ်ႇၼီႇၸၢႆႇၵမ်းလဵဝ်ၶႃႈ 2000။ တႄႇၵမ်းၼႆႉ ၼိုင်ႈ G ၶဝ်ႈမႃးၼႆႉ ၵုမ်ႇၼီႇမီး ပုၼ်ႈၽွၼ်းၸၢႆႇၵမ်းလဵဝ်ၶႃႈ။ ၸၢႆႇ G ၼႆႉ ၼိုင်ႈ G ၼႆႉ ၵႃႈႁိုဝ်ၶႃႈ၊ 4000။ 4000 ၼႆႉ ၸၢႆႇႁႂ်ႈၶႃႈ 2000 ယဝ်ႉ တေၵိုတ်းဝႆႉၵႃႈႁိုဝ်ၶႃႈ၊ 2000။ ၶိုၼ်းၵႂႃႇၸူးၵေႃႉပဵၼ် MT ၶႃႈ။ ၶိုၼ်းၵႂႃႇၸူးၵေႃႉပဵၼ် MT 2000 ၸိူင်ႉၼႆၶႃႈ။ ယွၼ်ႉပိူဝ်ႈသင်သေလႄႈ ယွၼ်ႉပိူဝ်ႈသူၸဝ်ႈလူင်းၸလိၵ်ႈၼမ် လူင်းဢလၢင်းၼမ်သေလႄႈ ငိုၼ်းၵိုတ်းၼႆႉ ၶိုၼ်းၵႂႃႇၸူးသူၸဝ်ႈ ဢမ်ႇၶဝ်ႈၵႂႃႇၸူးၵုမ်ႇၼီႇၼႆၶႃႈ။ တၢင်းၽဵင်ႇပဵင်း ၼႂ်းၵုမ်ႇၼီႇ ဢႅမ်ႇဝိတ်ႉ ဢၼ်တီႈၶႃႈႁဵတ်းၼႆႉ ယွၼ်ႉပိူဝ်ႈၸိူင်ႉၼႆၶႃႈ။ ၵူဝ်းၶဝ်ႈမႃးၼိုင်ႈၵူဝ်းၼႆႉ ၶဝ်ၸၢႆႇတဵမ်တီႈ 4000 ၸၢႆႇႁႂ်ႈၶႃႈ 2000 ယဝ်ႉ တီႈဢၼ်ၵိုတ်း ၶိုၼ်းၵႂႃႇၸူးသူၸဝ်ႈ 2000 ၸွင်ႇလီၶႃႈ ၸိူင်ႉၼႆ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ပေႃးဝႃႈ ၶႃႈလႆႈမႃးထႅင်ႈ ၼိုင်ႈ MT ၼိုင်ႈ ၼိုင်ႈ MT ၼိုင်ႈၶႃႈၼႃႇ ၼိုင်ႈ MT ၼိုင်ႈ ၼႂ်းၵုမ်ႇၼီႇဝႃႈ မီးပုၼ်ႈၽွၼ်း တွၼ်ႈတႃႇၸၢႆႇပၼ် S ၵပ်းသိုပ်ႇမႃး ၼိုင်ႈ MT ၼႆႉ လႆႈၵႃႈႁိုဝ်ၶႃႈ။ 3,600 ၸွင်ႇၸႂ်ႈၶႃႈ။ ၵမ်းၼႆႉ ပုၼ်ႈၽွၼ်း ၵုမ်ႇၼီႇၸၢႆႇ 1 MT ၼႆႉ ၸၢႆႇၵႃႈႁိုဝ်ၶႃႈ။ 12,000၊ 12,000 ၸၢႆႇၶႃႈ။ 3,600 ယဝ်ႉ တီႈၵိုတ်း ၵိုတ်းဝႆႉၵႃႈႁိုဝ်ၶႃႈ။ ၵိုတ်းဝႆႉယူႇ 8,400 ၶႃႈ။ ၶိုၼ်ႈၶဝ်ႈၸူး ၵေႃႉပဵၼ် MD ၶႃႈ။ ၼႆႉပဵၼ်ၽွၼ်းလီ ၵေႃႉပဵၼ် MD ၶႃႈၼႃႈ။ သူၸဝ်ႈ ႁူႉၸၵ်းၶႃႈၵေႃႉလဵဝ် ၶႃႈပဵၼ်ၵူၼ်းဢူၺ်းမႃး ၵပ်းသိုပ်ႇမႃးသွင်ၵေႃႉၼႆႉ ၶႃႈလႆႈၵႃႈႁိုဝ်ၶႃႈ။ ၶႃႈလႆႈ 5,600 ဝၢတ်ႇငိုၼ်းထႆး။ သူၸဝ်ႈ ဢမ်ႇလႆႈဢူၺ်း သွင်ၵေႃႉၼႆႉမႃး ဢမ်ႇႁူႉၸၵ်း ပဵၼ်ၶႃႈပဵၼ်ၵူၼ်းႁူႉၸၵ်း ၸွင်ႇၸႂ်ႈၶႃႈ။ သူၸဝ်ႈယင်းလႆႈၶႃႈ လႆႈၵႃႈႁိုဝ်ၶႃႈ။ 2,000 တင်း 8,400 ၼႆႉ ပဵၼ် 10,400 ဝၢတ်ႇငိုၼ်းထႆးၶႃႈ။ 400 ဝၢတ်ႇငိုၼ်းထႆး ပွင်းတီႈၼႂ်းထႅင်ႈ 600 ၸွင်ႇၸႂ်ႈၶႃႈ။ ပဵၼ်ၵႃႈႁိုဝ်ၶႃႈ။ 11,000 ဝၢတ်ႇၵမ်းလဵဝ်ၶႃႈ။ ၸွင်ႇလီၶႃႈ ၸိူင်ႉၼႆ ၸွင်ႇလီၶႃႈ။ ၶႃႈဢူၺ်းလႆႈမႃးသွင်ၵေႃႉ သူၸဝ်ႈဢူၺ်းလႆႈၶႃႈမႃးၵေႃႉလဵဝ် တႄႇသူၸဝ်ႈလႆႈငိုၼ်းၼမ်ႁႄၶႃႈ။ ယွၼ်ႉပိူဝ်ႈဝႃႈ သူၸဝ်ႈလူင်းဢလၢင်းလမ်သေၶႃႈ။ ယွၼ်ႉပိူဝ်ႈၼၼ်သေလႄႈ ဢၼ်ငိုၼ်းၵိုတ်းဝႆႉ ၽၢႆႇတႂ်ႈၼႆႉ ၶိုၼ်ႈၵႂႃႇၸူး သူင်ႇၵႂႃႇၸူး ၵေႃႉပဵၼ် MD ၼႆႉ ၶႃႈဝႃႈပဵၼ်ၽွၼ်းလီ ၵေႃႉၶႂ်ႈပဵၼ် MD ၶႃႈ။ ငိုၼ်းလႆၶိုၼ်ႈၵႂႃႇၸူး ၵေႃႉပဵၼ် MD ၶႃႈ။ ၼႆႉပဵၼ်ၶေႃႈသွင်ၶႃႈၼႃႈ။ ၵေႃႉလႂ်ၶႂ်ႈပဵၼ် MD ၼႆၵေႃႈ မၼ်းလႆႈၶေႃႈသွင်ၼႆႉ ၼႆၼေႃႈ။ ဢေႃႈၶႃႈ ၵမ်းၼႆႉ ၶႃႈတေမႃးလၢတ်ႈၼႄၶေႃႈသၢမ်ၶႃႈ။ ၵမ်းၼႆႉ ၶေႃႈသၢမ်ၶႃႈ။ ၶေႃႈသၢမ်ၼႆႉ ၶဝ်ႁွင်ႉဝႃႈ တၢင်းမိူင်းထႆးႁွင်ႉဝႃႈ ၵႃဢွၼ်ႁူဝ်မူႇၸုမ်းၵေႃႈဝႃႈလႆႈၶႃႈ။ ပေႃႇရိႁၢၼ်ထိမ် လိုဝ်ဝႃႈ ၵႃၸပ်းၶူႈၶႃႈ။ တင်း ႁွင်ႉလႆႈသွင်မဵဝ်းၶႃႈ။ ၵႃၸပ်းၶူႈၵေႃႈႁွင်ႉလႆႈ။ ၸၢႆႇၸိူင်ႉႁိုဝ်ၶႃႈ။ လင်ထဵင်ႈၶိုၼ်းၶႃႈ။ လင်ထဵင်ႈၶိုၼ်း ထဵင်ႈၶိုၼ်း လင်ထဵင်ႈၶိုၼ်းၶႃႈ။ ၵႃႈၶႃႈ 0.15 ၼေႃႈ ၼႆၼေႃႈ။ တီႈပဵၼ်ထဵင်ႈၶိုၼ်း ထဵင်ႈၶိုၼ်း 15 မိၼိတ်ႉၶႃႈ။ ငိုၼ်းၶိုၼ်ႈတီႈၶဝ်ႈထႅင်ႈၵမ်းၼိုင်ႈ။ ထဵင်ႈၶိုၼ်း 15 မိၼိတ်ႉ ငိုၼ်းတီႈၶဝ်ႈ။ ၵႃၸပ်းၶူႈၼႆႉ ၵႃၸပ်းၶူႈ ပဵၼ်ၸိူင်ႉႁိုဝ်ၶႃႈ။ ၼႆႉ သူၸဝ်ႈပဵၼ် S ၵေႃႈယဝ်ႉ ပဵၼ် G ၵေႃႈယဝ်ႉ ပဵၼ် ၵူဝ်း ၵေႃႈယဝ်ႉ ပဵၼ် MD ၵေႃႈယဝ်ႉ သူၸဝ်ႈတေလႆႈၶေႃႈၼႆႉ။ ပေႃးသူၸဝ်ႈလူင်းဢလၢင်းပဵၼ် G ပဵၼ် S ၼႆ သူၸဝ်ႈတေလႆႈၼိုင်ႈၵူႈၼႆႉ 300 ၶႃႈ။ တေႃႇဝၼ်းၶႃႈၼႃႈ တေႃႇဝၼ်း။ 1 ဝၼ်းၼႆႉ ၵုမ်ႇၼီႇၸၢႆႇဢမ်ႇပူၼ်ႉ 5,000 ၶႃႈ 5,000 ဝၢတ်ႇ တေႃႇ 1 ဝၼ်းၶႃႈၼႃႈ။ ၸၢႆႇဢမ်ႇပူၼ်ႉ မႃး 10,000 ၸၢႆႇ 5,000 မႃး 100,000 ၸၢႆႇ 5,000 မႃး 6,000 ၸၢႆႇ 5,000 ၶႃႈ။ ၸၢႆႇသုင်သုတ်းၼႆႉ ယူႇတီႈ 5,000 ၶႃႈ 5,000 ၼႆႉ။ ပေႃးသူပဵၼ်ၸၼ်ႉ S ပေႃးသူၸဝ်ႈပဵၼ်ၸၼ်ႉၵူဝ်း ၼိုင်ႈၵူႈ 300 မိူၼ်ၵၼ်ၶႃႈ။ တေႃႇဝၼ်းၼႆႉ 1 ဝၼ်းၼႆႉ ၶဝ်ၸၢႆႇပၼ်ၵႃႈႁိုဝ်ၶႃႈ။ 40,000 ၶႃႈ။ 40,000 ဝၢတ်ႇ။ ပေႃးမႃး 100,000 ၸၢႆႇ 40,000 ၶႃႈ။ မႃး 50,000 ၸၢႆႇ 40,000 မႃး 60,000 ၸၢႆႇ 40,000။ ယွၼ်ႉပိူဝ်ႈဝႃႈ သုင်သုတ်းၼႆႉ ၶဝ်ၸၢႆႇယူႇ 40,000 ၶႃႈ။ ပေႃးသူယူႇၸၼ်ႉၵူဝ်း ၵႃၸပ်းၶူႈၼႆႉ ပေႃးသူၸဝ်ႈပဵၼ် MD ၶႃႈ ၸၢႆႇ 340 ၶႃႈ တေႃႇၼိုင်ႈၶူႈ။ ၼိုင်ႈၵူႈၼႆႉ ဢၼ်ၼႆႉ ပေႃးသူၸဝ်ႈပဵၼ် MD ၼႆ ၼိုင်ႈၵူႈ ထိုင် ၵူႈတီႈ 30 ၶဝ်ၸၢႆႇ 340 ဝၢတ်ႇ တေႃႇၼိုင်ႈၵူႈၶႃႈ။ ပေႃးသူၸဝ်ႈ 31 ထိုင် ႁဵင်ႁဵင်ၵူႈ လၢၼ်ႉလၢၼ်ႉၵူႈၵေႃႈယဝ်ႉ ၸၢႆႇၵႃႈႁိုဝ်ၶႃႈ။ 145 ဝၢတ်ႇ တေႃႇၼိုင်ႈၵူႈၶႃႈ။ ၸိူင်ႉၼႆၶႃႈ။ မႃးၵႃႈႁိုဝ်ၶႃႈ မူတ်းၶႃႈ။ ပေႃးသူၸဝ်ႈပဵၼ် MD မႃးႁဵင်ၵူႈ မိုၼ်ႇၵူႈ သႅၼ်ၵူႈ လၢၼ်ႉၵူႈ ၶဝ်ၵေႃႈၸၢႆႇၶႃႈ။ ပေႃးၵူႈမၼ်းလိူဝ်ပူၼ်ႉၵႂႃႇ 1 ထိုင် 30 ၼႆ ၶဝ်တေၸၢႆႇယူႇ 340 ၶႃႈ။ ပေႃးသူၸဝ်ႈလႆႈၵူႈမၼ်းၼမ် တိူဝ်းၼၼ်ႉၵႂႃႇသေ 31 ၵူႈၼႆ ၶဝ်တေၸၢႆႇ 145 ၵေႃႈပဵၼ်ငိုၼ်းၸၢႆႇပၼ်ႁဝ်းယူႇၶႃႈ။ ဢေႃႈၶႃႈ ၸၢႆႇၵႃႈၸပ်းၶူႈၸိူင်ႉႁိုဝ်ၼႆ ၶႃႈတေလၢတ်ႈၼႄဝႃႈ ဢမ်ႇဝႃႈသူပဵၼ် S ပဵၼ် G ပဵၼ် MD လႆႈမူတ်း။ ၶႃႈတေယုၵ်ႉတူဝ်ယၢင်ႇ ပုင်ႇတႅၵ်ႈမၼ်း ပၼ်ပီႈၼွင်ႉၶဝ်ဝႃႈ ပေႃးသူၸဝ်ႈပဵၼ် MD သူၸဝ်ႈၵေႃႈတေလႆႈ၊ ပဵၼ် S ၵေႃႈသူၸဝ်ႈတေလႆႈ။ ပေႃးၸိူင်ႉၼႆ ယွၼ်ႉပိူဝ်ႈဝႃႈ ၼႃႈၵၢၼ်ၼႆႉ မီးၾင်ႇသၢႆႉၾင်ႇၶႂႃ ႁဵတ်းသွင်သၢႆငၢၼ်းၵူၺ်းၶႃႈ။ ပေႃးၾင်ႇသၢႆႉမႃးၼိုင်ႈ S ၾင်ႇၶႂႃမႃးၼိုင်ႈ S ပေႃးသူပဵၼ်ၵူၼ်းၵပ်းသိုပ်ႇမႃး သွင်ၵေႃႉၼႆႉ သူတေလႆႈၵႃႈၵပ်းသိုပ်ႇၵေႃႉ 600 600 1,200 ၸွင်ႇၸႂ်ႈၶႃႈ။ ၵႃႈၸပ်းၵူႈမႃးထႅင်ႈၶႃႈ။ ၼိုင်ႈဢႅတ်ႉ ၶဝ်ႁွင်ႉဝႃႈ ၼိုင်ႈၵူႈၶႃႈ။ ၼိုင်ႈၵူႈ သူၸဝ်ႈတေလႆႈ 340 ၶႃႈ။ 340 ဝၢတ်ႇၼေႃႈ။ ပေႃးသူၸဝ်ႈပဵၼ်ၵူၼ်းၵပ်းသိုပ်ႇမႃးတင်းသွင်ၵေႃႉ သူတေလႆႈၵႃႈၵပ်းသိုပ်ႇ 600 600 1200 ထႅင်ႈ 340 1500 ၸွင်ႇၸႂ်ႈၶႃႈ။ ပေႃးသူၸဝ်ႈပဵၼ် ဢမ်ႇၸႂ်ႈ သူပဵၼ်ၵူၼ်းႁွင်ႉမႃး ပဵၼ်ပိူၼ်ႈႁွင်ႉမႃး ပုင်ႇတႅၵ်ႈမၼ်း မႃးၼိုင်ႈၵူဝ်း မႃးၼိုင်ႈၵူဝ်း ၵူဝ်းသၢႆႉၵူဝ်းၶႂႃ လင်တဵင်ႈၶိုၼ်း ဢဝ်ၽင်ႇသၢႆႉၽင်ႇၶႂႃမႃးၵိုၵ်းၵၼ် ၶဝ်ႁွင်ႉဝႃႈ ၵႃႈၸပ်းၵူႈ တေလႆႈၵႃႈႁိုဝ်ၶႃႈ ႁူၵ်းၵူႈ။ ႁူၵ်းၵူႈၼႆႉ ပေႃးသူၸဝ်ႈပဵၼ် MT သူၸဝ်ႈၵေႃႈ မႅဝ်ႉၵႂႃႇ 340 ၸွင်ႇၸႂ်ႈၶႃႈ။ ႁူၵ်းၵူႈ ၵူဝ်းသၢႆႉ ၸီးသၢႆႉ ၸီးၶႂႃၼႆႉ ႁူၵ်းၵူႈ မႅဝ်ႉပၼ် 340 ၼႆႉ တေလႆႈငိုၼ်းယူႇ 2040 ဝၢတ်ႇ။ ငိုၼ်းၶိုၼ်းတေၶဝ်ႈၼႂ်းထူင်သူထႅင်ႈ 2040 ဝၢတ်ႇ ၸိူင်ႉၼႆၶႃႈ။ သူႁွင်ႉၵေႃႈယဝ်ႉ ၽႂ်ႁွင်ႉမႃးၵေႃႈယဝ်ႉ ၵူၼ်းတၢင်းၼိူဝ်ႁွင်ႉမႃးၵေႃႈယဝ်ႉ ၽႂ်ႁွင်ႉမႃးၵေႃႈယဝ်ႉ ယွၼ်ႉပိူဝ်ႈၽွၼ်းလီၵႃႈၸပ်းၵူႈၼႆႉ ဢမ်ႇဝႃႈၽႂ်ႁွင်ႉမႃး ပေႃးမႃးယူႇၽၢႆႇတႂ်ႈၼႂ်းၸုမ်းႁဝ်း ယူႇၽင်ႇသၢႆႉၽင်ႇၶႂႃသူၸဝ်ႈ သူၸဝ်ႈၵေႃႈတေလႆႈၸိူင်ႉၼႆဢေႃႈၶႃႈ။ ပေႃးမိူဝ်ႈၼႆႉမီး MT သၢႆႉမႃးၼိုင်ႈၵေႃႉ MT ၶႂႃ ပဵၼ်ၶႃႈႁွင်ႉမႃးၼိုင်ႈၵေႃႉ ပေႃးသူႁွင်ႉပဵၼ် MT မႃးၼိုင်ႈၵေႃႉ သူတေလႆႈၵႃႈၵပ်းသိုပ်ႇၵေႃႈ ၵႃႈႁိုဝ်ၶႃႈ 12000 ၸွင်ႇၸႂ်ႈၶႃႈ 12000။ ပေႃးၽင်ႇၼႆႉ သူဢမ်ႇၸႂ်ႈၵူၼ်းႁွင်ႉမႃး ပဵၼ်ၶႃႈပဵၼ်ၵူၼ်းႁွင်ႉၶဝ်ႈ သူၸဝ်ႈတေလႆႈၵႃႈၸပ်းၵူႈၸိူင်ႉၼႆၶႃႈ။ MT ၼႆႉၵႃႈႁိုဝ်ၶႃႈ 18 ၵူႈ မႅဝ်ႉပၼ်ၵႃႈႁိုဝ်ၶႃႈ 340 တေလႆႈငိုၼ်း 6120 ၶႃႈ။ ၸိူင်ႉၼႆၶႃႈ။ ၼႆႉလႆႈထႅင်ႈယဝ်ႉ ပေႃးသူပဵၼ်ၵူၼ်းၵပ်းသိုပ်ႇမႃး ပေႃးသူဢမ်ႇၸႂ်ႈၵူၼ်းၵပ်းသိုပ်ႇမႃး သူတေၵေႃႈဢမ်ႇလႆႈၶေႃႈၼႆႉ သူတေလႆႈၵႃႈၸပ်းၵူႈၸိူင်ႉၼႆၶႃႈ။ ၵမ်းၼႆႉ ပေႃးမၼ်းမႃးဢမ်ႇၽဵင်ႇပဵင်းၵၼ်ၶႃႈလူး ၽင်ႇၼႆႉမႃး MT ၼိုင်ႈ ၽင်ႇၼႆႉမႃး 1S ၸွင်ႇၸၢႆႇၶႃႈ ၸၢႆႇၶႃႈ။ 1S တတ်းၸၢႆႇဢွၼ်တၢင်းၶႃႈ ဢဝ်ၽင်ႇၵႄႇၸၢႆႇပၼ်ပီႈၼွင်ႉၶဝ် ၼိုင်ႈၵူႈ လႆႈၵႃႈႁိုဝ်ၶႃႈ မႅဝ်ႉပၼ် 340 ၵေႃႈလႆႈ 340 ၼၼ်ႉလႄႈပီႈ။ ၵမ်းၼႆႉ ၽင်ႇၼႆႉ မီးယူႇၵႃႈႁိုဝ်ၶႃႈ မီးယူႇ 18 ၵူႈ တတ်းဢွၵ်ႇၵႂႃႇၼိုင်ႈၵူႈ ၵိုတ်းယူႇၵႃႈႁိုဝ်ၶႃႈ 17 ၵူႈ ၸိူင်ႉၼႆၶႃႈ 17 ၵူႈ။ ပေႃးၽင်ႇၼႆႉၶိုၼ်းမႃး ၼိုင်ႈၵူႈၶႃႈလူး ၼိုင်ႈၵူႈၼႆႉ ႁႂ်ႈမႃးမႅဝ်ႉပၼ်ၵၼ်ထႅင်ႈ ႁူၵ်းၵူႈ မႅဝ်ႉၵေႃႈ 340 ၼႆႉ 2040 ဝၢတ်ႇ။ ႁူၵ်းၵူႈ တတ်းဢွၵ်ႇၵႂႃႇယဝ်ႉ ၶိုၼ်းမႃးတတ်းၼႂ်းၼႆႉ ႁူၵ်းၵူႈ ၵိုတ်းယူႇ 11 ၸွင်ႇၸႂ်ႈၶႃႈ။ ၶိုၼ်းၵဵပ်းဝႆႉၶႃႈ ဢမ်ႇတတ်းထိင်းၶႃႈၼႃႇ ၶိုၼ်းၵဵပ်းဝႆႉ ၶိုၼ်းဢမ်ႇတတ်းထိင်းၶႃႈ။ ယွၼ်ႉပိူဝ်ႈၼၼ်သေလႄႈ ပေႃးပဵၼ်ၵုင်ႇမီႇတၢင်ႇဢၼ်ၼႆ ငိုၼ်းဢၼ်တေၵဵပ်း ၶဝ်တေတတ်းထိင်းမူတ်း တင်းၽင်ႇသၢႆႉၽင်ႇၶႂႃ ဢမ်ႇၵိုတ်းဢီႈသင်ၶႃႈ။ ယွၼ်ႉပိူဝ်ႈၶႃႈႁဵတ်းယူႇၵူႈမိုဝ်ႉၵူႈဝၼ်းၼႆႉ ၽင်ႇသၢႆႉမႃးၵေႃႈယဝ်ႉ ၽင်ႇၶႂႃမႃးၵေႃႈယဝ်ႉ မၼ်းမႃးၸပ်းၵူႈၵၼ်သေလႄႈ ၽင်ႇဢၼ်တေၼမ် ၶဝ်ဢမ်ႇတတ်းပႅတ်ႈ ၶဝ်တေၵဵပ်းဝႆႉ တွၼ်ႈတႃႇငိုၼ်းၶိုၼ်ႈမႃးထႅင်ႈ ၶိုၼ်းမႃးၸပ်းၵူႈပၼ်ႁဝ်း ၵူႈမိုဝ်ႉၵူႈဝၼ်းၸိူင်ႉၼႆၶႃႈ။ ဢေႃႈၶႃႈ ၼႆႉၶႃႈ ဢၼ်တေလႆႈၵူႈမိုဝ်ႉၵူႈဝၼ်းၼႆႉ ပဵၼ်ၶေႃႈသၢမ်။ ၵမ်းၼႆႉ ႁဝ်းမႃးတူၺ်းၶေႃႈသီႇၶႃႈ။ ၼႆႉပဵၼ်ၵႃႈ ၶေႃႈသီႇၼႆႉ ၶဝ်ဝႃႈ ၵႃႈၶီႈဢွၼ်ႊလၢႆႊၼႆဝႃႇ ၶီႈဢွၼ်ႊလၢႆႊ ၶီႈဢွၼ်ႊလၢႆႊၼႆၼေႃႈ။ ၵေႃႉပဵၼ် MT ၵူၺ်းၶႃႈ တေလႆႈၶေႃႈၼႆႉ ထဝ်ႈၼၼ်ႉၼႆဝႃႇ။ ပေႃးသူၸဝ်ႈပႆႇပဵၼ် MT သူၵေႃႈတေဢမ်ႇလႆႈၶေႃႈသီႇၼႆႉ။ ၸၢႆႇပဵၼ်မိၼိတ်ႉၵမ်းလဵဝ်ၶႃႈ ဝိၼႃးထီး ၸၢႆႇၵမ်းလဵဝ်ၶႃႈ။ ပေႃးသူၸဝ်ႈႁွင်ႉလႆႈမႃး 1S သူၸဝ်ႈပဵၼ် MT ၶႃႈၼႃႇ သူၸဝ်ႈပဵၼ် MT သူၸဝ်ႈႁွင်ႉမႃး 1S သူတေလႆႈ 80 ဝၢတ်ႇ။ ပေႃးႁွင်ႉၵူဝ်းမႃးၼႆ ၼိုင်ႈၵူဝ်း သူၸဝ်ႈပဵၼ်ၵူၼ်းဢဝ်ၶဝ်ႈၸုမ်း သူၸဝ်ႈတေလႆႈ 500။ ပေႃးသူၸဝ်ႈလႆႈ MT မႃး ၼိုင်ႈ MT ၵွၼ်ႇ MT ၵေႃႉၼႆႉ တေၶဝ်ႈမႃးပဵၼ်ၵူၼ်းၼႂ်းၸုမ်း သူၸဝ်ႈလူဝ်ႇဢဝ်ၸိုဝ်ႈသဵင်သဵၼ်ႈမၢႆၶဝ် ၶဝ်ႈၸုမ်း သူတေလႆႈ 1500။ ပေႃး S တင်း G ၼႆႉ ပဵၼ်ၵူၼ်းႁွင်ႉ MT မႃး 10 ၵေႃႉၶႃႈလူး သူၸဝ်ႈပဵၼ်ၵူၼ်းဢဝ်ၶဝ်ႈ သူၸဝ်ႈလႆႈၶႃႈ 15000။ ပေႃး S တင်းၵူဝ်း ၸွႆႈၵၼ်ႁွင်ႉၵူၼ်း ၶဝ်ႈမႃး 10 ၵူဝ်းၶႃႈလူး သူၸဝ်ႈၸွင်ႇလႆႈ 5000 ၶႃႈ။ ပေႃး S တင်းၵူဝ်းၼႆႉ ႁွင်ႉ ဢႅတ်ႉ ၶဝ်ႈမႃးတႃႇ 10 ၵေႃႉၶႃႈလူး သူၸဝ်ႈၸွင်ႇလႆႈ 800 ၶႃႈ တေႃႇဝၼ်းၼႃႇ။ ၸိူင်ႉၼႆၶႃႈ ၶဝ်ႁွင်ႉဝႃႈ ၵႃႈၵူၼ်းဢဝ်ၶဝ်ႈၸုမ်းၶႃႈၼႆႉ။ မၼ်းမီးယူႇသီႇၶေႃႈၼႃႇၶႃႈ။ ၶေႃႈၼိုင်ႈ ၵႃႈၵပ်းသိုပ်ႇ၊ ၶေႃႈသွင် ၶႃႈသုၼ်ႇတၢင်ႇ၊ ၶေႃႈသၢမ် ၵႃႈၸပ်းၵူႈ၊ ၶေႃႈသီႇ ၵႃႈၵူၼ်းဢဝ်ၶဝ်ႈၸုမ်း ဢဝ်ၵူၼ်းဢဝ်ၶဝ်ႈၸုမ်း။ ၵမ်းၼႆႉ ၵုမ်ႇၼီႇ ဢႅမ်ႇဝိၼ်ႇၼႆႉ ဢၼ်တီႈၶႃႈႁဵတ်းၼႆႉ 100 ယႃႇၶႅင်ႇလူင်းၼႆႉၼေႃႈ 100% ၼႆႉ ၶဝ်ပိုၼ်ၽႄႈၵေႃႈယူႇသၢမ်တၢင်းၶႃႈ။ တၢင်းၼိုင်ႈ 75 ယႃႇၶႅင်ႇလူင်း ပဵၼ်ငိုၼ်းၶဝ်ႈ ၼႂ်းပၼ်းၶျီး လႆႈၵမ်းလဵဝ်ၶႃႈ။ ၶဝ်ႈၼႂ်းပၢၼ်ႇလႆႈၵမ်းလဵဝ်ၶႃႈ။ ဢဝ်မႃးၸႂ်ႉလႆႈၵမ်းလဵဝ်ၶႃႈ။ ငိုၼ်း ၸၢႆႇပဵၼ်မိၼိတ်ႉ ဢဝ်ငိုၼ်းမႃးၸႂ်ႉလႆႈၵမ်းလဵဝ်ၶႃႈ။ ၵမ်းၼႆႉ ဢၼ်တီႈၵိုတ်းယူႇ ၶဝ်ႁွင်ႉဝႃႈ 5% ၼႆႉၼေႃႈ။ 5% ၼႆႉ မၼ်းပဵၼ်ၵႃႈသင်ၶႃႈ။ ၵႃႈၽႃႇသီႇၶႃႈ၊ ၵႃႈၶွၼ်ႇၶႃႈ။ ၵႃႈၶွၼ်ႇဢီႈသင်ဢၼ်ၼႆႉ၊ ၵႃႈၶွၼ်ႇၶူဝ်းၶွင်ၶႃႈ။ ၵႃႈၶွၼ်ႇဢီႈသင်ၶႃႈ၊ ၵႃႈၶွၼ်ႇဢၸူဝ်းယႃႉၶႃႈ။ ၵႃႈၶွၼ်ႇဢီႈသင်၊ ၵႃႈၶွၼ်ႇၼႂ်းပၢၼ်ႇပႃးၶႃႈ။ ယွၼ်ႉပိူဝ်ႈၼႃႈၵၢၼ်ႁဝ်းၼႆႉ မၼ်းႁဵတ်းဢၼ်တီႈထုၵ်ႇတွင်ႈမၢၼ်ႇမႅၼ်ႈ ၸွမ်းၵူတ်းမၢႆ မၵ်းမီႈၼႂ်းမိူင်းထႆးသေလႄႈ မၼ်းမီးၵႃႈၶွၼ်ႇ။ ပီႈၼွင်ႉၶဝ်ဢမ်ႇလူဝ်ႇၵူဝ်ၶႃႈ။ ယွၼ်ႉပိူဝ်ႈဝႃႈ မၼ်းဢမ်ႇၸႂ်ႈၵုမ်ႇၼီႇဢၼ်တီႈၽိတ်းၵူတ်းမၢႆၶႃႈၼႃႈ။ ယွၼ်ႉပိူဝ်ႈမၼ်းမီးၵႃႈၶွၼ်ႇၸိူင်ႉၼႆ ၵႃႈၽႃႇသီႇၶႃႈ။ ၵမ်းၼႆႉ ၵိုတ်းယူႇၵႃႈႁိုဝ်ၶႃႈ။ 20 ယႃႇၶႅင်ႇလူင်းၼႆႉၼေႃႈ၊ 20 ယႃႇၶႅင်ႇလူင်းၼႆႉ ၵိုတ်းယူႇ 20 ယႃႇၶႅင်ႇလူင်းၼႆႉ မၼ်းပဵၼ်ၵႃႈသင်ၶႃႈ။ တေႃႉသူင်ႇၶႃႈ။ သူၸဝ်ႈဢမ်ႇလူဝ်ႇတၢၵ်ႇလႅတ်ႇတၢၵ်ႇလူမ်းသေ ဢွၵ်ႇၵႂႃႇသူင်ႇၶူဝ်းၶွင်ၵေႃႈလႆႈ။ ယူႇတီႈလႂ် ယူႇတီႈၼႂ်းၾူၼ်းသေ သင်ႇဢဝ်သေလႄႈ ႁႂ်ႈတၢင်းၵုမ်ႇၼီႇ ပဵၼ်ၵူၼ်းသူင်ႇပၼ်ၵေႃႈလႆႈၶႃႈ။ ၶဝ်တေႁၵ်းၼႆႉၼႆႉ ပဵၼ်ၵၢၼ်တေႃႉသူင်ႇႁႂ်ႈႁဝ်း သူင်ႇၼႂ်းမိူင်းထႆး ၵူႈတီႈၵူႈတၢင်းၼႆႉ ၶဝ်တေႁၵ်းၼႆႉၼႆႉ သေလႄႈ ပဵၼ်ၵၢၼ်ၶလိၵ်ႉၵိၼ်ၾရီးၶႃႈ။ ဢၼ်ၼႆႉ ၵၢၼ်ၵိၼ်ၾရီးၼႆႉၼေႃႈ။ ၶလိၵ်ႉၵိၼ်ၾရီးၶႃႈ။ ၵိၼ်ၾရီးၸိူင်ႉႁိုဝ်ၼႆ ၶူဝ်းၶွင်မူတ်းယဝ်ႉသေလႄႈ ဢဝ်ၼႂ်း 20 ယႃႇၶႅင်ႇလူင်းၼႆႉ ၶိုၼ်းၵႂႃႇသိုဝ်ႉၶူဝ်းၶွင်ၶိုၼ်း လႆႈတင်းၶူဝ်းၶွင်ၾရီးသေ လႆႈတင်းဝၼ်းၶႃႈ၊ ဝၼ်းဢႃႇယုၶႃႈၼႃႈ။ လႆႈတင်းဝၼ်းသေ ဢႃႇယု၊ ဢႃႇယုသင်ၶႃႈ၊ ဢႃႇယုၼႂ်းတတၢၼ်း ၼႂ်းၼမ်ႇပၢတ်ႈႁဝ်းၶႃႈ။ ပေႃးသိုဝ်ႉၶူဝ်းၶွင်ၼိုင်ႈဢႅပ်ႇ ႁဝ်းတေလႆႈတတၢၼ်းမၼ်းမႃး 30 ဝၼ်းၶႃႈ။ ၸိူင်ႉၼႆၶႃႈ တေႃႇဢသၢၵ်ႈၼႂ်းၵူၵ်းၼမ်ႇပၢတ်ႈႁဝ်း သေလႄႈ ဢမ်ႇပႆႇပေႃးၶႃႈ ယင်းပဵၼ်ၵၢၼ် ရၵ်ႉသႃယွတ်ႈ ပႅပ်ႇဢီႈသင်ၼႆႉ ပႅပ်ႇဢေႃးတူဝ်းသျိပ်ႉၼႆႉ ဢေႃးတူဝ်းသျိပ်ႉ ဢမ်ႇႁူႉၶႃႈ မၼ်းထုၵ်ႇဢမ်ႇထုၵ်ႇၶႃႈၼႃႈ လိၵ်ႈဢင်းၵိတ်ႉတူဝ်ၼႆႉ ဢေႃးတူဝ်းသျိပ်ႉၶႃႈ ရၵ်ႉသႃဢေႃးတူဝ်းသျိပ်ႉ တွၼ်ႈတႃႇပီႈၼွင်ႉၶဝ်ၶိုၼ်း ဢဝ်မႃးႁၵ်ႉသႃတူဝ်ၸဝ်ႈၵဝ်ႇ ပဵၼ်ၵၢၼ်ႁၵ်ႉသႃ ႁၵ်ႉသႃယွတ်ႈၵေႃႈဝႃႈလႆႈ။ 1 လိူၼ်ၼိုင်ႈပွၵ်ႈ သိုဝ်ႉပၼ်ၼိုင်ႈဢႅပ်ႇ ဢဝ်ၼႂ်းငိုၼ်းၵဵပ်းႁဝ်းၼႆႉ ဢမ်ႇဢဝ်ငိုၼ်းၼႂ်းပၢၼ်ႇႁဝ်းသိုဝ်ႉ ဢဝ်ငိုၼ်းၵဵပ်းႁဝ်းသိုဝ်ႉၶႃႈ။ ၵုမ်ႇၼီႇဢၼ်ပူၼ်ႉမႃးၼၼ်ႉ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၵူႈၵေႃႉ ႁဵတ်းသေဢမ်ႇပႆႇလႆႈငိုၼ်းသေလႄႈ ဢဝ်ငိုၼ်းတူဝ်ၸဝ်ႈၵဝ်ႇၵႂႃႇႁၵ်ႉသႃသေလႄႈ ဢမ်ႇလႆႈငိုၼ်း။ တႄႉၼႆႉ ၶဝ်ပိုၼ်ၽႄဝႆႉ ငိုၼ်းၵဵပ်းပၼ်ႁဝ်းတင်းၵူၺ်းသေလႄႈ ဢဝ်ငိုၼ်းၵဵပ်းႁဝ်းၵႂႃႇႁၵ်ႉသႃယွတ်ႈသေ ဢမ်ႇတွင်ႈလူဝ်ႇဢဝ်ငိုၼ်းတူဝ်ၸဝ်ႈၵဝ်ႇၵႂႃႇႁၵ်ႉသႃယွတ်ႈ။ မၼ်းမီးငိုၼ်းၵဵပ်းဝႆႉ 20% သေလႄႈ ပဵၼ်ၵၢၼ် ท่องเที่ยวต่างประเทศ ท่องเที่ยวต่างประเทศ ပႃး ၼွၵ်ႈမိူင်းပႃး လႆႈလႄႇၼွၵ်ႈမိူင်းပႃးၶႃႈ။ သေလႄႈ ၶိုၼ်း ၵၢၼ်ႁၵ်ႉသႃယွတ်ႈၼႆႉ ၶိုၼ်းမႃးမႅင်ႇၸၢႆႇပဵၼ် လၢႆးလိူၼ် ထႅင်ႈၵမ်းၼိုင်ႈ တွၼ်ႈတႃႇ ၵူၼ်းၵူႈၵေႃႉ တီႈသိုဝ်ႉၼႂ်းၸုမ်း ၶဝ်ႁွင်ႉဝႃႈ ၽႅၼ်ပီႇ လႆႈငိုၼ်းထႅင်ႈၵမ်းၼိုင်ႈ ထုၵ်ႉထုၵ်ႉဝၼ်းထီႉ 1 လႆႈႁပ်ႉငိုၼ်းထႅင်ႈၵမ်းၼိုင်ႈ ဝၼ်းထီႉ 1 ၼႆၶႃႈ။ ပီႈၼွင်ႉၶဝ်ဝႃႈ ၶႂ်ႈပဵၼ်ၸၼ်ႉလႂ်ၶႃႈ၊ ၶႂ်ႈပဵၼ်ၸၼ်ႉလႂ်ၶႃႈ။ ဢၼ်တီႈလူင်းၸိလိၵ်ႈၵမ်းလဵဝ်ၶႃႈ မၼ်းလႆႈငိုၼ်းၼမ်ၼမ်သေလႄႈ ပဵၼ် S ႁႃႉ ပဵၼ် G ႁႃႉ ပဵၼ် MT ႁႃႉ ၵမ်ၸႂ်ပီႈၼွင်ႉၶဝ်ၶႂ်ႈပဵၼ်ၶႃႈ။ ပေႃးၼႆ မိူဝ်ႈၼႆႉ ပီႈၼွင်ႉၶဝ်ၶႂ်ႈလူင်းၸိလိၵ်ႈႁႂ်ႈမၼ်းယဝ်ႉၵမ်းလဵဝ်သေလႄႈ ပဵၼ် MT ၵမ်းလဵဝ် တွၼ်ႈတႃႇလူင်းပွၵ်ႈလဵဝ်ၶႃႈ။ ၶၢဝ်းတၢင်းႁဝ်းတေၶိုၼ်ႈၸၼ်ႉၼႆႉ ၶဝ်ပၼ်ယူႇ 60 ဝၼ်းၶႃႈၼႃႈ၊ 60 ဝၼ်း တႃႇ 2 လိူၼ်ၶႃႈ၊ တႃႇ 2 လိူၼ်။ တွၼ်ႈတႃႇတူဝ်ႁဝ်းတေၶိုၼ်ႈၸၼ်ႉ ပေႃးႁဝ်းပဵၼ် S ဝႆႉ ၼႂ်းၶၢဝ်းတၢင်း 2 လိူၼ်ၼႆႉ ႁဝ်းလူဝ်ႇၶိုၼ်ႈၸၼ်ႉတူဝ်ၸဝ်ႈၵဝ်ႇ။ ပေႃးၶႂ်ႈၶိုၼ်ႈၸၼ်ႉၵမ်းလဵဝ် ႁႂ်ႈမၼ်းသုတ်းၼႆၵေႃႈ လူင်း MT ၼႆႉ ႁႂ်ႈမၼ်းသုတ်းၵမ်းလဵဝ် ယဝ်ႉယႃႇပွၵ်ႈလဵဝ်ၶႃႈ။ ပေႃးတေသိုဝ်ႉဢဝ်ပဵၼ်ၸၼ်ႉ ပဵၼ်ၸၼ်ႉ ပဵၼ်ၸၼ်ႉၼႆ မၼ်းတေမူတ်းငိုၼ်း လၢႆၵမ်း လၢႆၵမ်းၶႃႈ။ တႄႇပေႃးၶႂ်ႈၸၢမ်းတူၺ်းၼႆၵေႃႈ ပဵၼ် S ၵေႃႈလႆႈ။ ပေႃးၶႂ်ႈၵိၼ်ၶူဝ်းၶွင်ၼမ်တိူဝ်း ၶိုၼ်ႈဢိတ်းၼိုင်ႈ ပဵၼ် G ၵေႃႈဢမ်ႇဝႃႈၵၼ်။ ပေႃးၶႂ်ႈပဵၼ် MT ႁႂ်ႈမၼ်းယဝ်ႉၵမ်းလဵဝ် ၼႃႈၵၢၼ်ၼႆႉ လူင်းဢလၢင်းပွၵ်ႈလဵဝ်သေလႄႈ မႃးပဵၼ် MT ၸွမ်းၵၼ်ၶႃႈ။ ၸွင်ႇလီၶႃႈ ပီႈၼွင်ႉၶဝ်ၶႃႈ။ မႃးႁပ်ႉငိုၼ်းမိုၼ်ႇငိုၼ်းသႅၼ် တီႈၵုမ်ႇၼီႇ ဢႅမ်ႇဝိတ်ႉ ၸွမ်းၵၼ်ၶႃႈ။ ပၢႆးယူႇလီတဵမ်ထူၼ်ႈသေလႄႈ ပၢႆးမၢၵ်ႈမီးၵေႃႈတဵမ်ထူၼ်ႈၶႃႈ တီႈၵုမ်ႇၼီႇ ဢႅမ်ႇဝိတ်ႉ။ ယွၼ်းသူးႁႂ်ႈပီႈၼွင်ႉၶဝ် ႁဵတ်းသင်ဢမ်ႇဝႃႈ ႁႂ်ႈမၢၵ်ႈမၢၵ်ႈမီးမီး ဢၼ်ၼင်ႇၵၢင်ၸႂ်ၶႂ်ႈပဵၼ်သေၵမ်းၶႃႈ။ ၼႆႉၶႃႈ ၽႅၼ်ၵၢၼ်တလၢတ်ႇ ၼႂ်းၵုမ်ႇၼီႇႁဝ်းၶႃႈ။ ၶႃႈတေမႃးလၢတ်ႈၼႄထႅင်ႈၵမ်း ၶေႃႈၼိုင်ႈ ၵႃႈၵပ်းသိုပ်ႇၶႃႈ ၸၢႆႇပဵၼ်မိၼိတ်ႉၵမ်းလဵဝ်ၶႃႈ။ ၶေႃႈသွင် ငိုၼ်းၵိုတ်း တီႈၵိုတ်းဝႆႉ ၶိုၼ်းမႃးၸူး ၵေႃႈပဵၼ် MT ၶႃႈ ငိုၼ်းၵိုတ်း။ ၶေႃႈသၢမ် ၵႃႈၸပ်းၶူႈ ၸိူင်ႉၼႆၶႃႈ။ ၶေႃႈသီႇ တွၼ်ႈတႃႇဢဝ်ၵူၼ်းၶဝ်ႈၸုမ်း ယွၼ်ႉပိူဝ်ႈဝႃႈ ၸပၢၼ်မိူဝ်ႈလဵဝ်ၼႆႉ မၼ်းပဵၼ်ဢွၼ်ႊလၢႆႊၶႃႈ ၼႆၶႃႈ။ ၵေႃႉလႂ်ပဵၼ် MD ၵေႃႈ မိူၼ်ႁဝ်းပဵၼ်သႅင်ႇယႂ်ႇ ယူႇတီႈၼႂ်းၽူင်းႁဝ်း ယူႇတီႈလႂ်ၵေႃႈလႆႈ ပဵၼ်သၢႆၶႂၢႆးဢၼ်တီႈယႂ်ႇတီႈသုတ်း ၼၼ်ႉသေၵမ်းယဝ်ႉၶႃႈ။ မႂ်ႇသုင်ၶႃႈ။ ဢမ်ႇပွင်ႇၸႂ်ၼႆၵေႃႈ ၵပ်းသိုပ်ႇတီႈၶႃႈမႃးလႆႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၶဝ်ၶႃႈ။